မႂ်ႇသုင်ၶႃႈ။ ၶႃႈတေလွတ်ႈႁေႃး ၶၢဝ်ႇငၢဝ်းသတၢင်းသိူဝ်းပျေႃႇ ၸဝ်ႈယေႇသုၼႆႉလႄႈ ၸဵမ်ၵေႃႉထွမ်ႇၵေႃႉယိၼ်း တင်းမူတ်းတင်းသဵင်ႈၸိူဝ်းၼႆႉ ႁႂ်ႈမီးမင်ႇၵလႃႇ သိုဝ်ႈၽႂ်တၼ်းမၼ်းသေၵမ်းလူၺ်ႈတႃႉ။ ၼႂ်းမိူဝ်ႈဢၼ်ၶဝ်ဢွၵ်ႇၵႂႃႇယူႇၼၼ်ႉၸိုင် ၶဝ်ထူပ်းႁၼ်ၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈ သီႇမုၼ်ႇ ၵူၼ်းမိူင်းၵုသေႇၼေႇၼၼ်ႉလႄႈ ၶဝ်ႁဵတ်းပေႉႁဵတ်းၼႅင်ႇ ႁႂ်ႈမၼ်းႁၢပ်ႇဢဝ်သဝ်လၵ်းဝႃးမိုဝ်းမၼ်းၸဝ်ႈၵႂႃႇဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင်ၵႂႃႇၵႃႈတီႈလွႆၼၼ်ႉ လႆႈႁွင်ႉၸိုဝ်ႈႁိၵ်ႈၸိုဝ်ႈဝႃႈ ၵေႃးလသ ၵေႃးသ ဢၼ်ၶႂ်ႈပွင်ႇဝႃႈ လုပ်ႇၵွၵ်းႁူဝ်ၼၼ်ႉၸိုင် ၶဝ်ဢဝ်ၼမ်ႉပုင်းယေႇ ဢၼ်လေႃးၵၼ်တင်းယႃႈၶူမ်ၼၼ်ႉ ပၼ်တီႈမၼ်းၸဝ်ႈ ႁႂ်ႈမၼ်းၸဝ်ႈၵိၼ်ဢေႃႈ။ မၼ်းၸဝ်ႈၸိမ်းတူၺ်းသေယဝ်ႉ ဢမ်ႇၵိၼ်လႄႈယူႇဢေႃႈ။ ၶဝ်ဢဝ်မၼ်းၸဝ်ႈတွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်း ယဝ်ႉၸင်ႇ ဢဝ်ၶူဝ်းၼုင်ႈမၼ်းၸဝ်ႈ တူၵ်းၸႃႇၵွၵ်းႁူဝ်သေလႄႈ ၽႄမႅင်ႇၵၼ်ဢေႃႈ။ ၶဝ်ၼင်ႈၵၼ်လႄႈ ပႂ်ႉယူႇၵႃႈတီႈၼၼ်ႉဢေႃႈ။ ၶဝ်ဢဝ်လိၵ်ႈဢၼ်ၽုၺ်ႇၼႄ ဢပျတ်ႈမၼ်းၸဝ်ႈ ဢၼ်တႅမ်ႈဝႆႉလႄႈဝႃႈ ၵေႃႉၼႆႉပဵၼ်ၸဝ်ႈယေႇသု ၶုၼ်ႁေႃၶမ်းၵူၼ်းယုတႃႉဢေႃႈ ဝႃႈၼင်ႇၼၼ် တွၵ်ႇဝႆႉၵႃႈၼိူဝ်ႁူဝ်သဝ်လၵ်းဝႃးမိုဝ်းမၼ်းၸဝ်ႈၼၼ်ႉဢေႃႈ။ မိူဝ်ႈၼၼ်ႉ ၶဝ်ဢဝ်ၸူၼ်သွင်ၵေႃႉ တွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်း ပူၵ်းတင်ႈၵႃႈတီႈၽၢႆႇၶႂႃမၼ်းၸဝ်ႈၵေႃႉၼိုင်ႈ ၵႃႈတီႈၽၢႆႇသၢႆႉမၼ်းၸဝ်ႈၵေႃႉၼိုင်ႈဢေႃႈ။ ၶဝ်ၸိူဝ်းဢၼ်မႃးၵႃႈတီႈႁိမ်းမၼ်းၸဝ်ႈ တင်းလၢႆၸိူဝ်းၼၼ်ႉၵေႃႈ သႄႉသွမ်းတၢင်ႇဢပျတ်ႈတီႈမၼ်းၸဝ်ႈ ဝၢႆႇႁူဝ်ၶွၼ်းႁူဝ်သေလႄႈ လၢတ်ႈဝႃႈ ၵေႃႉဢၼ်ဝႃႈ တေယႃႉပႅတ်ႈလႆႈ လိၵ်ႈမၢၼ်ႇၸဝ်ႈလႄႈ ၼႂ်း 3 ဝၼ်းၵူၺ်း တၵ်းၶိုၼ်းတေမီးႁဵတ်းၼႆဢေႃႈ။ တူဝ်ၸဝ်ႈၵဝ်ႇ ၵႄႇၶျွတ်ႈဢဝ်တူဝ်ၸဝ်ႈၵဝ်ႇသေၵမ်းတႃႉ။ ပေႃးၸႂ်ႈလုၵ်ႈၽြႃးပဵၼ်ၸဝ်ႈၸိုင် လူင်းသေၵႃႈတီႈသဝ်ဝႃးမိုဝ်းမႃးသေၵမ်း ဝႃႈၼင်ႇၼႆဢေႃႈ။ ၼႆႉပဵၼ်သိုၵ်ႈပိုၼ်းၸဝ်ႈယေႇသု ဢၼ်ၵႄႇၶျွတ်ႈၵူၼ်းတင်းလၢႆ ၵူႈၸၢဝ်းၶိူဝ်းဢေႃႈ။ မႂ်ႇသုင်ၶႃႈ။